မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ထၢမ်တူၺ်းသဵင်ၵမ်းၼႃႈ။ မႃးၶႃႈ။ မႂ်ႇသုင်တင်းသဵင်ႈၶႃႈ။ ပေႃႈမႄႈပီႈၼွင်ႉၶဝ် ၶႂ်ႈတူၺ်း မၢႆၽူင်းပဵၼ်ၸိူင်ႉႁိုဝ်၊ မၢႆၽူင်းၸွင်ႇမီးငိုၼ်း၊ မၢႆၽူင်းၸွင်ႇၸႂ်ႉလႆႈ ၸွင်ႇလီ ၼႆၵေႃႈ တႅမ်ႈ မႂ်ႇသုင်ၶႃႈ ယဝ်ႉၵေႃႈ ၵူတ်းသျႄး ၼႃႈ ၵူတ်းသျႄး ၼိုင်ႈၵေႃႉၼိုင်ႈသျႄး ၵူတ်းသျႄး ၵူတ်းထုၵ်ႇၸႂ် ယဝ်ႉၵေႃႈ ထၢမ်ၶဝ်ႈမႃး ၼႃႈ။ ပေႃးဝႃႈ ၸဝ်ႈလႂ် ၵေႃႉလႂ် ၽူႈလႂ် ၶႂ်ႈထၢမ်တူၺ်း ၵျူဝ်ႇၸတႃႇ ၵၢမ်ႇၸတႃႇ ပဵၼ်ၸိူင်ႉႁိုဝ်ၼႆၵေႃႈ တႅမ်ႈဝႃႈ မႂ်ႇသုင်ၶႃႈ ယဝ်ႉၵေႃႈ ၵူတ်းသျႄး ယဝ်ႉၵေႃႈ တႅမ်ႈဢသၢၵ်ႈ တႅမ်ႈဝၼ်းၵိူတ်ႇ သွင်မဵဝ်းၶႃႈၼႃႈ။ ထၢမ်ၶဝ်ႈမႃးလႆႈၶႃႈ။ ၸဝ်ႈပုတ်ႉထ ၽြႃးပဵၼ်ၸဝ်ႈႁဝ်း သွၼ်ဝႃႈ ၵၢမ်ႇလီၼႃႈ ၵၢမ်ႇလီ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ၵၢၼ်လီ ၼႃႈ၊ မီးၼႃႈၵၢၼ်လီ။ ၵၢၼ်လီ ပွင်ႇဝႃႈ ၵၢမ်ႇလီ၊ ၵၢမ်ႇလီ ပွင်ႇဝႃႈ ၼႃႈၵၢၼ်လီ ၼႃႈ။ ပေႃးမီးၼႃႈၵၢၼ်လီၵေႃႈ ၵၢမ်ႇလီၶႃႈ။ ပေႃးမီးၼႃႈၵၢၼ်လီ ပွင်ႇဝႃႈ မီးၵၢမ်ႇလီ၊ ပေႃးၼႃႈၵၢၼ်ဢမ်ႇလီၵေႃႈ ၵၢမ်ႇဢမ်ႇလီ။ ၸေႇတၼႃႇလီ ၵၢမ်ႇလီ ပွင်ႇဝႃႈ ပဵၼ်ၵူၼ်းၵၢမ်ႇလီၶႃႈ။ မႂ်ႇသုင်ၶႃႈ 061-578-9298။ ဢၼ်ၼႆႉလီယဝ်ႉၶႃႈ ၸႂ်ႉလႆႈယဝ်ႉၶႃႈၼႃႈ၊ ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ၊ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ၸဝ်ႈၽြႃးပဵၼ်ၸဝ်ႈႁဝ်း သင်ႇသွၼ်ဝႆႉဝႃႈ ၵၢမ်ႇလီ ၵၢမ်ႇႁၢႆႉ၊ ၵႂၢမ်းတႆးႁဝ်းၵေႃႈဝႃႈ ၵၢၼ်လီ ၵၢၼ်ႁၢႆႉ။ ပေႃးဝႃႈမီးၵၢၼ်လီ ၵေႃႈပဵၼ်ၵူၼ်းၵၢမ်ႇလီ၊ ပေႃးၼႃႈၵၢၼ်ဢမ်ႇမီး ၼႃႈၵၢၼ်ဢမ်ႇလီ ၵေႃႈပွင်ႇဝႃႈ ၵၢမ်ႇဢမ်ႇလီ။ ၵၢမ်ႇ ပွင်ႇဝႃႈ ၵၢၼ်၊ ၵၢၼ် ပွင်ႇဝႃႈ ၵၢမ်ႇ။ ၸဝ်ႈၵဝ်ႇၼႆႉ ၸွင်ႇၵၢမ်ႇလီႁႃႉၼႆ ဝူၼ်ႉတူၺ်းၶႃႈလူး။ ပွင်ႇဝႃႈ ၸဝ်ႈၵဝ်ႇၼႆႉ ၸွင်ႇၼႃႈၵၢၼ်လီႁႃႉ။ ပေႃးမီးၼႃႈၵၢၼ်လီ ပွင်ႇဝႃႈ ၵၢမ်ႇလီယဝ်ႉၶႃႈ။ 061-774-2563 ဢၼ်ၼႆႉ ၸႂ်ႉလႆႈၶႃႈ။ ၵၢမ်ႇၼႆႉ မီးတီႈပွင်ႇသွင်မဵဝ်း၊ ၵုသူဝ်ႇၵၢမ်ႇလီ ၸေႇတၼႃႇလီ၊ ၼႃႈၵၢၼ်လီ ၵုသူဝ်ႇၵၢမ်ႇလီ ပွင်ႇတင်းသွင်မဵဝ်းၶႃႈ။ 096-973-87729 ဢၼ်ၼႆႉ ဢဝ်ပႅတ်ႈႁေ ႁႃမႂ်ႇ။ 0988-309-2508 ၼႆႉၵေႃႈ ႁႃမႂ်ႇၶႃႈ။ ႁႃမႂ်ႇတင်းသွင်ဢၼ်ၶႃႈ။ ၼွင်သွမ်း ၼွင်သွမ်ႇ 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 သ ႁွႆ မ ၽႅတ်ႈ ယၵ်း သွမ်ႇ ၼွင်သွမ်ႇ ပဵၼ်ပိူဝ်းတင်းသွင်ဢၼ်ၼႃႇ။ ပဵၼ်ပိူဝ်းတင်းသွင်ဢၼ်ၶႃႈ။ 093-256-3763 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းယႃႇႁူႉ ဢႃႇသၢၵ်ႈ 38 065-637-8176 ႁႃမႂ်ႇၶႃႈ။ 093-220-5381 ႁႃမႂ်ႇၶႃႈ။ ၵူၼ်းဝၼ်းယႃႇႁူႉ ဢႃႇသၢၵ်ႈ 38 သိတ်ႉလေႇလီႇ တူင်းသႅၼ်ၼိတ်ႉ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ ၼႃႈၵၢၼ်ၵေႃႈဢမ်ႇလီ၊ ၼႃႈႁိူၼ်းၵေႃႈဢမ်ႇလီ၊ တီႈယူႇၵေႃႈဢမ်ႇလီ၊ တင်းၵူၼ်းလူင် ပေႃႈလဵင်ႉ တင်းၵူၼ်းထဝ်ႈ တင်းပေႃႈၵူၼ်းထဝ်ႈၵေႃႈဢမ်ႇမႅၼ်ႈၵၼ်။ ပီၼႆႉ ၵျူဝ်ႇဢမ်ႇလီၼႃႇ မႄႈၵျူဝ်ႇ။ 093-220-5381 ႁႃမႂ်ႇၶႃႈ။ 080-495-7577 ႁႃမႂ်ႇၶႃႈ။ 085-615-20 ၸႂ်ႈၶႃႈ 085-615-2456 ၼႆႉၼေႃႈ။ ဢၼ်ၼႆႉ ၸႂ်ႉလႆႈၶႃႈၼႃႇ၊ ၸႂ်ႉလႆႈၶႃႈ လီၶႃႈ။ 097-917-7365 ဢၼ်ၼႆႉ ႁႃမႂ်ႇၶႃႈ။ 093-461-8531 ႁႃမႂ်ႇၶႃႈ။ 096-917-88235 ဢၼ်ၼႆႉ ၸႂ်ႉလႆႈၶႃႈ လီၶႃႈ။ ယွၼ်းႁႂ်ႈသူၸဝ်ႈ ၵူတ်းသျႄးပၼ် ပေႃႈသြႃႇၼမ်ၼမ်ၼႃႇ။ ပေႃးဝႃႈ ႁဵတ်းပဵၼ်တႆးၵေႃႉၵၼ် ႁႂ်ႈမီးဢၵျူဝ်းတင်းသွင်ၽၢႆႇ၊ ႁႂ်ႈမီးၽွၼ်းလီတင်းသွင်ၽၢႆႇ။ ယွၼ်းႁႂ်ႈသူၸဝ်ႈ ၵူတ်းသျႄးပၼ်ၵူႈၵေႃႉ။ ပေႃးဢမ်ႇမေႃၵေႃႈ ထၢမ်ပိူၼ်ႈၼႃႇ။ ၵမ်ႈၽွင်ႈဝႃႈ ဢမ်ႇမေႃသျႄးၶႃႈ၊ သျႄးၼႆႉ ဢမ်ႇႁူႉၸၵ်းမဵဝ်းၶႃႈၼႆ ၵေႃႈထၢမ်ပိူၼ်ႈၼႃႇ။ ပေႃးထၢမ်ပိူၼ်ႈ မၼ်းတေမေႃ၊ ပေႃးဢမ်ႇထၢမ်ၵေႃႈ ဢမ်ႇမေႃ။ မိူၼ်ႁဝ်းပဵၼ်လုၵ်ႈႁူင်းႁဵၼ်းၼႃႇ၊ ပေႃးႁဝ်းၵႂႃႇသွၼ်လိၵ်ႈတီႈႁူင်းႁဵၼ်း ႁဝ်းၵေႃႈမေႃလိၵ်ႈ၊ ႁဝ်းမေႃလိၵ်ႈၵေႃႈ ပဵၼ်တပႄးပိူၼ်ႈ၊ ပေႃးဝၢႆးမႃး ႁဝ်းၵေႃႈပဵၼ်ၶူးသွၼ်ပိူၼ်ႈၶိုၼ်းၵေႃႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ႁဵၼ်းၵၢၼ်သွၼ် ၵၢၼ်သွၼ်ၵၢၼ်ႁဵၼ်း ႁဝ်းလူဝ်ႇၶတ်းၸႂ်။ ပေႃးဢမ်ႇပႆႇမေႃၵေႃႈ ထၢမ်ပိူၼ်ႈၼႃႇ၊ သျႄးၼႆႁိုဝ်ၼႆ ထၢမ်ပိူၼ်ႈၼႃႇ။ ၵူတ်းသျႄးပၼ်လုင်းသြႃႇၵူႈၵေႃႉ။ ၼိုင်ႈၵေႃႉၼိုင်ႈသျႄး 082 894 2469 ဢၼ်ၼႆႉလီဢႃႈ။ 091 666 7729 ႁႃမႂ်ႇၶႃႈ။ 093 0507 832 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 25 ပီၼႆႉ ၵူၼ်းဝၼ်းပုတ်ႉ ဢသၢၵ်ႈ 25 ပီၼႆႉ ၵျူဝ်ႇလီတႄႉတႄႉ၊ ၵျူဝ်ႇၵေႃႈလီ ၵၢမ်ႇၵေႃႈလီ ၵၢၼ်ၵေႃႈလီ လၢပ်ႈၵေႃႈလီ လီၵူႈမဵဝ်းၶႃႈ။ မႂ်ႇသုင်ၶႃႈ ၵၢင်ဝၼ်း မႂ်ႇသုင်ၵၢင်ဝၼ်း ႁႂ်ႈသြႃႇယူႇလီမီးငိုၼ်း ဢႃႇယုယိုၼ်းယၢဝ်းသေၵမ်းၶႃႈ။ သႃႇထု သႃႇထု သႃႇထု။ ၸူမ်းၼႃႇၶႃႈ။ ႁႂ်ႈၶႃႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၶႃႈၸူမ်းတႄႉတႄႉ ယိၼ်းၸူမ်းတႄႉတႄႉၶႃႈ။ သႃႇထု သႃႇထုၶႃႈ။ မိူၼ်ၵၼ်ၶႃႈ ယွၼ်းသူးႁႂ်ႈသူၸဝ်ႈၵေႃႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈ။ သႃႇထု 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 သႃႇထုၶႃႈ သႃႇထု သႃႇထု ၸူမ်းတႄႉတႄႉၶႃႈ ၶွပ်ႈၸႂ်ၶႃႈ။ 066 604 58044 ႁႃမႂ်ႇၶႃႈ။ 061 826 29656 ဢၼ်ၼႆႉၸႂ်ႉလႆႈၶႃႈ။ မႂ်ႇသုင်ၶႃႈ။ မိူဝ်ႈဝႃး သွၼ်ၵႂၢမ်းၼပ်ႉမၢၵ်ႇၼပ်ႉ၊ မိူဝ်ႈၼႆႉၵေႃႈ လုင်းသြႃႇႁွႆႈမၢၵ်ႇၼပ်ႉမႃး။ ပေႃးဝႃႈ ၵႂၢမ်းၼပ်ႉမၢၵ်ႇၼပ်ႉၼႆႉ ပေႃးၵၢင်ၼႂ်ၸဝ်ႉၼႃႇ ပေႃးၵၢင်ၼႂ်ၸဝ်ႉၼႆႉ လုၵ်ႉမႃးၼပ်ႉမၢၵ်ႇၼႃႇ ၼပ်ႉမၢၵ်ႇၼပ်ႉ လႆႈငိုၼ်းလီၼႃႇ လႆႈငိုၼ်းလီၵူႈဝၼ်းၼႃႇ။ ၵမ်းၵႆႉလၢတ်ႈတႄႉ ၵႂၢမ်းၼပ်ႉမၢၵ်ႇၼပ်ႉမႃး မိူဝ်ႈလဵဝ်ၼႆႉ ႁေႃးပႆတၢင်ႇၵွၼ်ႇ။ 099 19 099 179 3662 ဢၼ်ၼႆႉၶႅမ်ႉဢႃႈ ဢၼ်ၼႆႉလီဢႃႈ။ မႂ်ႇသုင်ၶႃႈ ပေႃႈသြႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 52 သိတ်ႉငႃးလီလေးသႄႈ သိတ်ႉၶႅဝ်လီလေးသႄႈသိတ်ႉ ၵိုတ်းသီႇ ၵိုတ်းသီႇၼေႃႈ။ ဝၼ်းဢင်းၵၢၼ်း ၼိုင်ႈ သွင် သၢမ် သီႇ လီယဝ်ႉၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 52 ပီၼႆႉ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵျူဝ်ႇလီ ၵၢမ်ႇလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ လၢပ်ႈလီ ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းဢင်းၵၢၼ်း 52 ယဝ်ႉၵႂႃႇၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းၽတ်း ဢသၢၵ်ႈ 23 ဢၼ်ၼႆႉ မႂ်ႇသုင် ယင်းဢမ်ႇတႅမ်ႈမူင်းၼႃႇ တႅမ်ႈမႂ်ႇသုင်။ ၵူၼ်းဝၼ်းၽတ်း ဢသၢၵ်ႈ 23 8 2 16 6 4 တင်း 3 မီး 7 ၼေႃႈ။ ၵူၼ်းဝၼ်းၽတ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 23 ၵျူဝ်ႇၵေႃႈလီယူႇ လၢပ်ႈၵေႃႈလီယူႇ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ဢေႃႈၶႃႈ 0988159338 2 ဢၼ်ၼႆႉ ႁႃမႂ်ႇၶႃႈ မီး 81။ 0629034757 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 43 ၼိုင်ႈ သွင် သၢမ်။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 43 ၼႆႉ မႃးႁိူၼ်းပေႃႈသြႃႇၼႆႉ မႃးသိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် ၵႂႃႇလူႇႁိုဝ်ၼႃႇ။ ပေႃးဝႃႈ ၵျူဝ်ႇယူႇၼႂ်းယၢၼ်ႇ ပိူၼ်ႈႁွင်ႉဝႃႈ တမ်ႇမႃႇသေႃးၵ ဢိၼ်းဝရႃႇၸႃႇ ယၢၼ်ႇၵမ်ႇၽႃႇၼႆႉၼေႃႈ။ ၵျူဝ်ႇယူႇၼႂ်းယၢၼ်ႇ မႃးသိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် ၵႂႃႇလူႇႁိုဝ်ၼႃႇ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းဝၼ်းပုတ်ႉၼႆႉယဝ်ႉၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ 094-089-6506 ဢၼ်ၼႆႉ ႁႃမႂ်ႇၶႃႈၼႃႈ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ပီၼႆႉ ၵျူဝ်ႇဢမ်ႇလီ ဢဝ်ၶႅပ်းတိၼ်ၼိုင်ႈၵူႈ ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယဝ်ႉၵေႃႈ တႆႈတဵၼ်းၵျူဝ်ႇႁေ တႆႈတဵၼ်းႁႄႉၽေးႁေၼႃႈ။ 065-752-43995 ဢၼ်ၼႆႉ လီယဝ်ႉၶႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ 095-394-5649 ဢၼ်ၼႆႉ လီၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းလုၵ်ႈဝၼ်းသဝ် ဢသၢၵ်ႈ 36 ၵိုတ်းသီႇ ၼိုင်ႈ သွင် သၢမ် သီႇ ပီၼႆႉ ၵူၼ်းလုၵ်ႈဝၼ်းသဝ်ၼႆႉ မႃးသိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် 10 ပပ်ႉၼႃႈ။ သိုဝ်ႉယဝ်ႉၵေႃႈ တႅမ်ႈၸိုဝ်ႈသႂ်ႇ ဢဝ်ၵႂႃႇလူႇၵျွင်းႁေ ပိူၼ်ႈဝႃႈ ၵျူဝ်ႇၵႂႃႇတူၵ်းၼႂ်းယၢၼ်ႇၼႃႈ။ မီးပၼ်ႁႃၼမ်ဢႃႈ ပီၼႆႉ မီးပၼ်ႁႃၼမ်ဢႃႈ။ မၼ်းၵႂႃႇတူၵ်းတီႈ ဢူးၺူဝ်ႇၶေႇမႃႇသုတႃႇၼႆႉ ၵႂႃႇတူၵ်းတီႈသုတႃႇၼၼ်ႉၼႃႇ သုတႃႇဝေႇလီႇ ဢူးၺူဝ်ႇၶေႇမႃႇသုတႃႇဝေႇလီႇ ၵႂႃႇတူၵ်းတီႈသုတႃႇ။ သုတႃႇၼႆႉ ပွင်ႇဝႃႈ သွၵ်ႈၵျႃႇတင်းၸၼေႇ ထွင်းထွင်းၵေႇ ပမၢၼ်ႇဝႃႈၸိူင်ႉၼၼ်။ ပေႃးၵႂၢမ်းမၢၼ်ႈၵေႃႈဝႃႈ ပေႃးၵႂၢမ်းထႆးၵေႃႈဝႃႈ พระศุกร์เข้า พระเสาร์แทรก မီးပၼ်ႁႃၼမ်ၼႃႇ။ ပေႃးၵႂၢမ်းတႆးၵေႃႈဝႃႈ မူၺ်ႉလူင်ဢိူဝ်ႈၼႆ မူၺ်ႉလူင် လႄႈ သတိၼႃႇ။ သျႄးပၼ်ယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ 065-479-999928 ဢၼ်ၼႆႉ လီၶႃႈ လီတႄႉတႄႉၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းဝၼ်းသဝ် ဢသၢၵ်ႈ 28 8 3 24 မီးသီႇ ၼိုင်ႈ သွင် သၢမ် သီႇ ၵူၼ်းလုၵ်ႈဝၼ်းသဝ်ၼႆႉ မႃးႁိူၼ်းပေႃႈသြႃႇ မႃးသိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်ၵႂႃႇလူႇၵျွင်းႁေ ယၢတ်ႇၼမ်ႉႁေ။ ပီၼႆႉ ၵျူဝ်ႇဢမ်ႇလီၼႃႇ ၵျူဝ်ႇဢမ်ႇလီ။ ဢဝ်သွၵ်ႈတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ႁႂ်ႈပူၼ်ႉတၢင်းမႆႈၼေႃႈ။ 097-701-66122 ဢၼ်ၼႆႉ ႁႃမႂ်ႇၶႃႈ။ ဢႅင်ႇၵႃႇၼေႇပႃႇသိၼ် ဢတႅတ်ႈ 34 ၵိပေႇပႃႇသိၼ် 34 သိတ်ႉလႄႈလီ 32 ၵိုတ်းသွင် ၵိုတ်းသွင်ၼေႃႈ ၵိုတ်းသွင် ဢႅင်ႇၵႃႇၼေႇ 12 ဢၼ်ၼႆႉ ပီၼႆႉၼႆႉ လၢပ်ႈတႄႉဢမ်ႇမီး ၵျူဝ်ႇတႄႉလီယူႇၶႃႈ။ တႄႇဝႃႈ လၢပ်ႈဢမ်ႇႁႅင်းလႄႈ ပေႃးပဵၼ်လႆႈၵေႃႈ တႆႈတဵၼ်းလၢပ်ႈႁႄႈၼႃႇ။ ဢမ်ႇၼၼ်ၵေႃႈ သိုဝ်ႉၸဝ်ႈသီႇဝလီႇ ၵေႃႉၵႆႇၼႃႇ ၵေႃႉၵႆႇၸဝ်ႈသီႇဝလီႇ တေလႆႈလၢပ်ႈလီ။ မင်္ဂလာပါ ဖုန်းနံပါတ် ၵီႇပေႇပႃႇဢူင်း လုင်းသြႃႇ 094-561-27887 ၼၼ်ႉၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 2772 မၼ်းမီးငိုၼ်းၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ၼႃႇ ၸူဝ်ႈလီယူႇၶႃႈ။ ၸူဝ်ႈလီလၢပ်ႈလီၶႃႈၼႃႇ ၵၢၼ်လီ။ ဝႃႈႁိုဝ်ၼႆ မႂ်ႇသုင်ၶႃႈ 094-281-4953 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇၵူၼ်းလုၵ်ႈဝၼ်း။ ဢၼ်ၼႆႉတႅမ်ႈတူၵ်းၼေႃႈ။ ၵူၼ်းလုၵ်ႈဝၼ်းသဝ် ဢသၢၵ်ႈ 30 ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 30၊ 8 3 24၊ မီးတူဝ်ႁူၵ်း မီးႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ်ၼႆႉ ၵျူဝ်ႇၵေႃႈလီယူႇ လၢပ်ႈၵေႃႈလီယူႇၼႃႇ။ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ပုတ်ႉတႁူးၼေႇ 40 ၵီႇပေႇပႃႇသိၼ် သိတ်ႉငႃးလီ 40။ ဢၼ်ၼႆႉ တၢင်ႇသွမ်းတေႃႇသၢၵ်ႈၸေႈၼႃႇ၊ တၢင်ႇသွမ်းတေႃႇသၢၵ်ႈၸေႈ။ ၶႂ်ႈၵိၼ်မၢၵ်ႇၽႃႈၼႆႉ တၢၼ်ႇၼွၼ်းၼႆႉ။ မႂ်ႇသုင်ၶႃႈ။ သုင်ၶႃႈ ၼႆႉ ပေႃႈသြႃႇ မိူင်း ပေႃႈသြႃႇ မိူင်းလီၶႃႈ ၼႆႉ မႅၼ်ႈၶႃႈ။ မႅၼ်ႈၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ ဢေႃႈ ၶႃႈၶႂ်ႈထၢမ်ပေႃႈ ဢၼ်တီႈ ၼႂ်းလုၵ်ႈလိူၼ်သီႇၼႆႉ ဝၼ်းလႂ်လီၶႃႈၼႆႉ။ ဝၼ်းထုၼ်းၼေႃႈ။ ဢေႃႈ။ ၸဵင်ႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဢဝ် ဝၼ်းသဝ်ဢေႃႈ။ ဢေႃႈ ဝၼ်းသဝ်ၼေႃႈ။ ဝၼ်းသဝ်ပဵၼ်ဝၼ်းထုၼ်းၼေႃႈ။ ဢေႃႈ ၶႃႈဝႃႈ ၶႃႈတေၶၢႆႉတီႈယူႇၼႆၶႃႈ။ ဝၼ်းသဝ် ၵႂႃႇဝၼ်းသဝ် ဝၼ်းသဝ်ပဵၼ်ဝၼ်းထုၼ်းၼႃႇ။ ဢေႃႈ ဝၼ်းသဝ်ၼေႃႈ။ ဢေႃႈၶႃႈ။ ဝၼ်းပုတ်ႉၼႆႉ ဝၼ်းပုတ်ႉၼႆႉ ၸၢင်ႈလႆႈၶႃႈၼေႃႈ။ လိူၼ်ၼႆႉ 8 ဝၼ်းဢင်းၵၢၼ်း ႁေ ဝၼ်း ၸဵင်ႁႃႈၵဝ်ႈမႃးၼမ်း 60 ၵမ်ႇလီႇသႃႇ 3 7 11 ဢွၵ်ႇၵိင်ႇ 4 ၽႅတ်ႇတိင်ႇၸဵဝ်းယၢဝ်း။ ဝၼ်းဢင်းၵၢၼ်း ႁေ ဝၼ်းပုတ်ႉ ႁေၼေႃႈ ပဵၼ်ဝၼ်း 8 ၼေႃႈ။ ဢေႃႈ ဝၼ်းပုတ်ႉ ၶႃႈ ပဵၼ်လုၵ်ႈဝၼ်းၸၼ်ၼေႃႈ ပေႃႈ ဢၼ်ပေႃႈတႆႈတဵၼ်းၼႆႉၶႃႈလူး တႆႈတဵၼ်းၼႆႉ။ ပေႃႈတႆႈတဵၼ်းၵေႃႈ မႃးတႆႈဝၼ်းသဝ်ဢႃႈၼႃႇ။ ဢေႃႈ။ ဝၼ်းသဝ်ဝၼ်းလီ။ ဢေႃႈ ဢၼ်ၼႆႉ ပိူဝ်ႈပေႃႈၼေႃႈ။ ဢေႃႈၶႃႈ။ ဢေႃႈ ၶႃႈတေၶဝ်ႈမႃးႁႃပေႃႈ ပေႃႈဝၼ်းသုၵ်း ဝၼ်းသုၵ်းၶႃႈ။ ဢေႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ဢူဝ်ႇၶေႇ ၵႃႈၼႆႉၼႃႇ ထၢႆႇထွတ်ႈသူတ်းယူႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ႁဵတ်းသင်လႄႈ ၶႂ်ႈၼွၼ်းတိၵ်းတိၵ်းလႃႇ ဢေႈ မႃး ပိူၼ်ႈဝႃႈ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႆၵေႃႈ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႆ။ ထၢမ်ဢိတ်းၼိုင်ႈၶႃႈ ပေႃႈသြႃႇ။ ထၢမ်ဢိတ်းၼိုင်ႈၶႃႈ ပေႃႈသြႃႇ။ မႂ်ႇသုင်ၶႃႈ။ ၵူၼ်းလုၵ်ႈဝၼ်းသဝ် ဝၼ်းဢႃးတိတ်ႉၼႃႇ မၼ်းမီးဢသၢၵ်ႈၶႃႈလႄႈ ထၢမ်ဢသၢၵ်ႈပႃး။ ၸၼေႇတႃႇ ဢတႅတ်ႉ 42။ ၵူၼ်းဝၼ်းၸၼေႇၼႆႉ ႁႂ်ႈလူႇပိတၵၢတ်ႈသၢမ်ၵွင်ၼႃႇ။ ဢသၢၵ်ႈ 42 ၸူဝ်ႈၵႂႃႇတူၵ်းၼႂ်းတမ်ႇမႃႇ တမ်ႇမႃႇသေႃးၵ ဢိၼ်းဝယႃႇၸႃႇ ယၢၼ်ႇၵမ်ႇၽႃႇ ၸူဝ်ႈၵႂႃႇတူၵ်းၼႂ်းယၢၼ်ႇၼႃႇ။ 082-342-3235 ဢၼ်ၼႆႉလီဢေႃႈၶႃႈ။ 062-047-4695 ဢၼ်ၼႆႉႁႃမႂ်ႇၼႃႇ။ ဢဝ်ၸႂ်ႉ 082 ၼႆႉ 082 ၼႆႉလီ 082-342-3235 ၼၼ်ႉၼႃႇ။ ၵေႃႈသိုဝ်ႉထႅင်ႈဢၼ် ႁႂ်ႈၵႅမ်ႉၵႅမ်ႉ ဢၼ်ၼႆႉမၼ်းႁႅင်းမၼ်းလဵၵ်ႉၼႃႇ။ ၵမ်းၼႃႇ ၵေႃႈယွၼ်းၼႃႈၶၢင်ႈၵမ်း ယွၼ်းၼႃႈၶၢင်ႈၵမ်းၶႃႈ။ မႂ်ႇသုင်ၶႃႈ 0882837341 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0659926642 ဢၼ်ၼႆႉ လီယူႇၶႃႈ။ 0945885598 ဢၼ်ၼႆႉၵေႃႈ လီၶႃႈ။ ပေႃးတေၼႃႈႁိူၼ်းၸွမ်းၵၼ် ၸွင်ႇလီၶႃႈ။ ဢၼ်ၼႆႉ လူဝ်ႇလႆႈတႅမ်ႈ ပီၵိူတ်ႇ လိူၼ်ၵိူတ်ႇ တင်းသွင်ၵေႃႉ ႁေၵေႃႈ တူၺ်းမႁႃႇပုတ်ႈတႅင်ႇ ဝႃႈၸွင်ႇမၼ်းယူႇၸွမ်းၵၼ်လႆႈ။ လူဝ်ႇလႆႈတႅမ်ႈပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယဝ်ႉၵေႃႈ တူၺ်းၼႂ်းမႁႃႇပုတ်ႈတႅင်ႇၶႃႈၼႃႈ။ ပေႃးဝႃႈၼႂ်းမႁႃႇပုတ်ႈတႅင်ႇ ယူႇတီႈ ဢထုၼ်း ဢထိပတိ ရႃႇၸႃႇ ၶုမ်သပ်း ၼႆၵေႃႈ ယူႇၸွမ်းၵၼ်လႆႈၶႃႈ။ ပွင်းတူၵ်း မရၼ ပႅင်ႇၵ ပုတိ ဢၼ်ၼႆႉတႄႉ ဢမ်ႇလႆႈၶႃႈၼႃႈ။ ၵေႃႈတူၺ်းၼႂ်းမႁႃႇပုတ်ႈတႅင်ႇၶႃႈၼႃႈ။ ပေႃးထၢမ်လုင်းသြႃႇၵေႃႈလႆႈယူႇ ထၢမ်မႃးၵေႃႈလႆႈယူႇ ၵူၺ်းၵႃႈ တႅမ်ႈပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၸွမ်းၵၼ် ၵူႈၵူႈၵၼ်ၼႃႈ တႅမ်ႈၸွမ်းၵၼ်တင်းသွင်ၵေႃႉ ႁေၵေႃႈ တေတူၺ်းပၼ်လႆႈယူႇ။ 09699630603 ႁႃမႂ်ႇၶႃႈ။ 0649811657 ႁႃမႂ်ႇၶႃႈ။ 0644956270 ႁႃမႂ်ႇၶႃႈ။ မႂ်ႇသုင်ၶႃႈ 0617878591 ဢၼ်ၼႆႉလီဢႃႈ။ ၶဝ်ယူႇ ၶဝ်ဢႃႇယုၼႃႇ ဢမ်ႇ မဵဝ်းၼႆႉ ဢမ်ႇတူၺ်းလႆႈၶႃႈ၊ မဵဝ်းၼႆႉ ဢမ်ႇတူၺ်းလႆႈ။ တႅမ်ႈပီၵိူတ်ႇၵႃႈႁိုဝ်၊ တထွင်ႉတူင်ႇယႃႇၵႃႈႁိုဝ်၊ တထွင်ႉၵူဝ်းယႃႇၵႃႈႁိုဝ်၊ ဢမ်ႇၼၼ်ၵေႃႈ ၽေႃးသေႃးသင် ၸိူင်ႉၼႆၶႃႈဢေႃႈ။ တထွင်ႉတူင်ႇယႃႇၵႃႈႁိုဝ်၊ တထွင်ႉၵူဝ်းယႃႇၵႃႈႁိုဝ်ၼႃႇ၊ 2500 ၵႃႈႁိုဝ် ၸိူင်ႉၼႆၶႃႈ။ ဢၼ်ၼႆႉ မၼ်းတေလူဝ်ႇပဵၼ်ပီၵိူတ်ႇ ၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ လုၵ်ႈဝၼ်းဢင်းၵၢၼ်း လုၵ်ႈဝၼ်းပုတ်ႉ ၽၢႆႇငိုၼ်းၽၢႆႇၶမ်း ၸွင်ႇလီၶႃႈ။ 1359 ၼႃႇ။ 1993 ဢၢင်ႇၵႃႇ 8 ပီ၊ ပတႁူး 17၊ 25၊ ၸၼေႇ 10 ပီ၊ 35၊ ၵျႃႇတေး 19၊ 54။ ၵူၼ်းဝၼ်းဢၢင်ႇၵႃႇတႄႉ ၵၢၼ်ငိုၼ်းလီၶႃႈ။ 1993 ၵိူတ်ႇဝၼ်းပုတ်ႉ။ ပတႁူး 17၊ ၸၼေႇ 10 ပီ၊ 27၊ ၵျႃႇတေး 19၊ 46။ ၵူၼ်းၵိူတ်ႇ 1993 ၼႆႉ ၵိူတ်ႇဝၼ်းပုတ်ႉတႄႉ ၸူဝ်ႈတူၵ်းၶႃႈ၊ ၸူဝ်ႈတူၵ်း ၸူဝ်ႈဢမ်ႇလီ။ လူလႆႈလူလိၵ်ႈ ပိတၵတ်ႉသၢမ်ၵွင် ဢၼ် 17 ပပ်ႉၶႃႈၼႃႈ။ ပိတၵတ်ႉသၢမ်ၵွင် 17 ပပ်ႉ။ ယဝ်ႉၵေႃႈ လႆႈတဵၼ်းၸူဝ်ႈႁေၼႃႈ။ ပုတ်ႉထႁူး ၵျႃႇတေး 19၊ ရႃႇႁု 12၊ 31၊ သွၵ်ႉၵျႃႇ 21၊ 52။ ဢၼ်ၼႆႉဢမ်ႇလီၶႃႈ၊ ၸူဝ်ႈၸတႃႇဢမ်ႇလီ၊ ၸူဝ်ႈၸတႃႇတူၵ်းတေႃႇထိုင် 52 ၶႃႈၼေႃႈ။ ဢၼ်ၵူၼ်းၵိူတ်ႇ 1349 ၶု ၵူၼ်းဝၼ်းၵျႃႇတေးၼေႃႈ ၸူဝ်ႈတူၵ်းတေႃႇထိုင် 52။ လူဝ်ႇၵႆႉမႄးၸူဝ်ႈ ၵႆႉတႆႈတဵၼ်းၸူဝ်ႈ ၼိုင်ႈပီၼိုင်ႈပွၵ်ႈ။ ယဝ်ႉၵေႃႈ ဝႆႈၽြႃးႁေ လွင်းသွမ်းႁေ ပွႆႇၼူၵ်ႉပွႆႇပႃႁေၼႆႉ ႁဵတ်းတၢင်းလီၼမ်ၼမ်ၶႃႈၼႃႈ။ 0949797061 ႁၢမ်းဝႆႉၶႃႈ။ 09402972492 ႁၢမ်းဝႆႉၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းသုၵ်း။ ဢၼ်ၼႆႉဢမ်ႇလူဝ်ႇတူၺ်းၶႃႈၼႃႇ မဵဝ်းၼႆႉၼႃႇ။ ၵိူတ်ႇပီဝူဝ်း လႄႈၵေႃႈ ၵိူတ်ႇပီၼူၼႆႉၼႃႇ မၼ်းမီးၽလၢင်းသင်ၶႃႈၼႃႇ၊ မၼ်းမီးၽလၢင်း။ သြႃႇႁဝ်းၶႃႈၼႆႉ ပဵၼ်ၶႄႇ မၼ်းလၢတ်ႈသိုဝ်ႈ မၼ်းဝႃႈ ပီသူင်းၵေႃႈ ဢမ်ႇလူဝ်ႇထိုဝ် မၼ်းမီးၽလၢင်း မၼ်းမီးႁႅင်း။ လႄႈၵေႃႈ ၵိူတ်ႇပီၼူ ပီၼႆႇ ပီၵႆႇ ပီလိင်း ပီသိူဝ် ပီပၢင်တၢႆးၵေႃႈယဝ်ႉ ဢမ်ႇလူဝ်ႇတူၺ်း၊ မၼ်းမီးၽလၢင်း မၼ်းမီးႁႅင်း မၼ်းမီးႁႅင်း။ ႁႅင်းဢၼ်လူဝ်ႇတူၺ်းၼႆႉ လူဝ်ႇတူၺ်းဝၼ်းလိူၼ်ပီၵိူတ်ႇ မႁႃႇပုတ်ႈတႅင်ႇၼႆႉ၊ မႁႃႇပုတ်ႈတႅင်ႇၼႆႉ လူဝ်ႇတူၺ်းၵူႈၵေႃႉ။ ပေႃးဝႃႈမၼ်းပဵၼ်ၸွမ်းၼင်ႇဢၼ်မႁႃႇပုတ်ႈတႅင်ႇတႄႉတႄႉၶႃႈ။ 096-365-2949 ဢၼ်ၼႆႉလီယဝ်ႉၶႃႈ။ 063-494-6499 ဢၼ်ၼႆႉလီဢႃႈ။ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ လီၶႃႈ။ ၵူၼ်းလူႇဝၼ်းၸၼေႇ ဢသၢၵ်ႈ 39 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼေႇၼႆႉ ပီၼႆႉ ၵျူဝ်ႇဢမ်ႇလီ၊ လူဝ်ႇလႆႈမႄးၵျူဝ်ႇ သိုဝ်ႉၶဝ်ႈသၢၼ်ထူင်ယႂ်ႇယႂ်ႇ ၵႂႃႇလူႇၵျွင်းမုၼ်ၸဝ်ႈ၊ ယဝ်ႉၵေႃႈ ဢဝ်ၽႃႈဝႆသွင်ဝႆ ၽႃႈဝႆမႂ်ႇၼႆႉၼႃႇ မိူဝ်းလူႇတၢၼ်းတီႈၵျွင်းမုၼ်ၸဝ်ႈ။ ၸိူင်ႉၼၼ်ၵေႃႈ တေသၵ်ႉသႃႇၽွင်ႈၵႂႃႇၼေႃႈ၊ ပေႃးဝႃႈၵျူဝ်ႇဢမ်ႇလီ ပိူၼ်ႈဝႃႈ ၸၢၵ်ႇၼၵ်းပဵၼ်ဝဝ်ၼႆၶႃႈဝႃႈ၊ ဢၼ်ၼၵ်းၼၵ်းၵေႃႈ တေဝဝ်ၶိုၼ်းၼႆၶႃႈၼႃႇၼေႃႈ။ 0945300825 ဢၼ်ၼႆႉ ႁႃမႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈ မႂ်ႇသုင်ၶႃႈ ပေႃႈသြႃႇသႄႇၶႃႈ ယိၼ်းၸူမ်းၶႃႈ။ ႁဵင် 345 ၶု 45 ၼႆႉ တႅမ်ႈဢသၢၵ်ႈမႃးၼႃႇ၊ တႅမ်ႈဢသၢၵ်ႈၵေႃႈ ဝၼ်းသဝ်ၼႆႉၵေႃႈလႆႈၼႃႇ။ 0894688898 ဢၼ်ၼၼ်ႉ ၶႅမ်ႉၵႄႈၼေႃႈ၊ ၶႅမ်ႉၵႄႈ လီၵႄႈၶႃႈ။ 09340126438 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 38 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ်ၼႆႉ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉၼႃႇ၊ ပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ ၼိုင်ႈပပ်ႉ 100 ၼႃႇ။ သိုဝ်ႉႁေ တႅမ်ႈၸိုဝ်ႈႁေ ဢဝ်မိူဝ်းလူႇၵျွင်း၊ လူဝ်ႇလႆႈလူႇတၢၼ်းလိၵ်ႈပႅတ်ႈဢၵၢတ်ႇ သၢမ်ၵွင်ၼႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ ထၢမ်လႆႈဢေႃႈ။ တႅမ်ႈဝၼ်းၵိူတ်ႇႁေ တႅမ်ႈဢႃႇယုႁေ တႅမ်ႈၸွမ်းၸွမ်းၵၼ်ၶႃႈၼႃႇ။ ဢႃႇယု 46 ယၢင်ႈ 47 ၵိူတ်ႇဝၼ်းဢႃးတိတ်ႉၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵျူဝ်ႇဢမ်ႇလီၼႃႇ၊ ၵျူဝ်ႇဢမ်ႇလီ။ ႁႂ်ႈပွႆႇပႃယဵၼ် 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇ၊ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇ တႆႈတဵၼ်းၵျူဝ်ႇႁေၼႃႇ၊ ၵျူဝ်ႇဢမ်ႇလီၶႃႈ။ 062-637-1692 ဢၼ်ၼႆႉ ႁႃမႂ်ႇၶႃႈ။ ယွၼ်းႁႂ်ႈတႅမ်ႈဢသၢၵ်ႈဢႃႈၼႃႇ၊ ပေႃးတႅမ်ႈပီၵိူတ်ႇၼႂ်းထိူင်းၼႃႇ ပေႃးသြႃႇၵေႃႈလႆႈၵႂႃႇတွၵ်ႇ။ ဢၼ်ၼႆႉ မိူဝ်ႈၵႆႈ ဢၼ်တီႈလုင်းသြႃႇၸိူဝ်းတႅမ်ႈပီၵိူတ်ႇၼႆႉ ပေႃးဝႃႈၶဝ်ထၢမ်ဝႃႈ ဢၼ်ဢဝ်ၵၼ်ၸွင်ႇတေလႆႈၼႆဝႃႇ၊ ဢဝ်ၵၼ်ပဵၼ်ၽူဝ်ပဵၼ်မေးၵၼ်ၸွင်ႇတေလႆႈၼႆဝႃႇ၊ ဢၼ်ၼၼ်ႉလႆႈလူဝ်ႇတႅမ်ႈပီၵိူတ်ႇ။ ဢၼ်ၸိူဝ်းသူၸဝ်ႈထၢမ်ၵဵဝ်ႇၵိင်းဝႃႈ ထၢမ်လၢပ်ႈဝႃႈ ထၢမ်ၵၢၼ်ငၢၼ်းၵၢၼ်ငိုၼ်းဝႃႈ ၸိူဝ်းၼႆႉတႄႉ ဢမ်ႇလူဝ်ႇတႅမ်ႈပီၵိူတ်ႇၶႃႈ၊ တႅမ်ႈဢသၢၵ်ႈ တႅမ်ႈဢသၢၵ်ႈႁႂ်ႈတင်းဝၼ်းၵိူတ်ႇၵေႃႈ လႆႈယဝ်ႉၶႃႈ။ ပေႃးဝႃႈ ပေႃးသြႃႇတေတူၺ်းပၼ်ပဵၼ်ၵျူဝ်ႇလႄႇၼႃႇ၊ ပဵၼ်ၵျူဝ်ႇလႄႇ တူၺ်းၼႂ်းၵျူဝ်ႇလႄႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 46 သႅင် 47 ၼႆႉ တူၺ်းမိူဝ်ႈၵႆႈယဝ်ႉၶႃႈၼႃႇ၊ တူၺ်းမိူဝ်ႈၵႆႈယဝ်ႉၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ။ တူၺ်းပၼ်ၼၼ်ႉၼႃႇ ဢသၢၵ်ႈ 47 ၼႃႇ ၵူၼ်းဝၼ်းဢႃးတိတ်ႉ ပွႆႇပႃ ပွႆႇပႃဢသၢၵ်ႈၸေႈၼႃႇ ပွႆႇပႃယဵၼ်ႇ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ႁဵတ်းၶဝ်ႈယႃႇၵူႉႁႂ်ႈလူႇ ယဝ်ႉၵေႃႈ ပွႆႇႁွႆ 3 ၵီႇလူဝ်ႇ ႁဵတ်းၼႆၵေႃႈ ပူၼ်ႉၶေႃႈယဝ်ႉၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 32 ပီၼႆႉတႄႉ ပီၼႆႉ လူႇသွမ်းတေႃႇသၢၵ်ႈၸေႈႁႂ်ႈၶႃႈၼႃႇ။ သိုဝ်ႉၶဝ်ႈၼဵဝ်မႃးႁႂ်ႈ 20 ဝၢတ်ႇ ႁဵတ်းၵွၼ်ႈ ႁဵတ်းၵွၼ်ႈၼႆႉ ႁဵတ်း 34 ၵွၼ်ႈ။ မၢၵ်ႇၸွၵ်းႁႂ်ႈမႃးပွၵ်ႇဢဝ်ၵိပ်ႇဝႃႈ ႁႂ်ႈလႆႈ 34 ၵိပ်ႇ။ ၵူၺ်ႈသုၵ်းၵေႃႈလႆႈ မၢၵ်ႇၸွၵ်းၵေႃႈလႆႈၼႃႇ။ ၼမ်ႉႁႂ်ႈၵွၵ်း လူႇသွမ်းတေႃႇသၢၵ်ႈၸေႈႁႂ်ႈၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 32 ပီၼႆႉ လူဝ်ႇလႆႈလူႇသွမ်းတေႃႇသၢၵ်ႈၸေႈၶႃႈ။ ဢသၢၵ်ႈ 27 ဢၼ်ၼႆႉ တွင်ႈလႆႈတႅမ်ႈပႃးဝၼ်းၵိူတ်ႇဢႃႈလုၵ်ႈ။ ဢသၢၵ်ႈ 27 ၵိူတ်ႇဝၼ်းသင်ၼႃႇ။ 39 ၵိူတ်ႇဝၼ်းသဝ်ၶႃႈ။ 39 ၵိူတ်ႇဝၼ်းသဝ် သိတ်ႉလႄးလီ တူင်းသႅၼ်းၼိတ်ႉ ၵိူတ်ႇတူဝ်ၸဵတ်း ဝၼ်းသဝ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵျူဝ်ႇဢမ်ႇလီ မီးလွင်ႈသုၵ်ႉသၵ်ႉ ႁႂ်ႈဢဝ်ၶဝ်ႈသၢၼ်ၼိုင်ႈထူင် ထူင်လူင်ၼႃႇ သိုဝ်ႉႁႄႈ ဢဝ်မိူဝ်းလူႇၵျွင်းမုၼ်ၸဝ်ႈ ယဝ်ႉၵေႃႈ သိုဝ်ႉၽႃႈဝႆမႂ်ႇ မိူဝ်းလူႇၵျွင်းမုၼ်ၸဝ်ႈ လူႇၶဝ်ႈသၢၼ်ႁႄႈ ၽႃႈဝႆႁႄႈ သွင်ၽိုၼ် ယဝ်ႉၵေႃႈ တႆႈတဵၼ်းၵျူဝ်ႇႁႄႈၼႃႇ တႆႈတဵၼ်းၵျူဝ်ႇ တဵၼ်းႁႄႈၽေး ပီၼႆႉ ၵျူဝ်ႇဢမ်ႇလီၶႃႈ ဝႆႉသတိႁႄႈၼႃႇ။ မီးပၼ်ႁႃၼမ်ဢႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ဢသၢၵ်ႈ 27 ၵိူတ်ႇဝၼ်းဢင်းၵၢၼ်းၶႃႈ။ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 27 ပီၼႆႉ ၵျူဝ်ႇႁၢႆႉ ၵျူဝ်ႇႁၢႆႉ။ ႁႂ်ႈၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်းႁႄႈၼႃႇ။ ယဝ်ႉၵေႃႈ ဢဝ်သွၵ်းလိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ႁႂ်ႈၺႃးဝၼ်းသဝ်ၼႃႇ။ ႁဵတ်းၸိူင်ႉၼႆၵေႃႈ တေလီယဝ်ႉၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 28၊ 8 3 24 မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 28 ပီၼႆႉ ပွႆႇပႃယဵၼ်ႇ 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇ၊ ႁဵတ်းၶဝ်ႈယႃႇၵူႉလူႇ၊ သိုဝ်ႉႁွႆ 4 ၵီႇလူဝ်ႇ ပွႆႇႁႄႈ တေလႆႈပူၼ်ႉယေႃးၵႃႇၼႃႇ၊ ၸၢင်ႈမီးယေႃးၵႃႇတၢင်းပဵၼ်ၼႃႇ ပီၼႆႉ။ ၸႂ်သုၵ်ႉသၵ်ႉသေဢမ်ႇၵႃး ၸၢင်ႈပဵၼ်ယေႃးၵႃႇထႅင်ႈ။ ၸူမ်းၼမ်ၼမ်ၶႃႈ။ ဢသၢၵ်ႈ 33 ၵိူတ်ႇဝၼ်းၸၼ်။ ပီၼႆႉ ၵူၼ်းဢသၢၵ်ႈ 33 ၵိူတ်ႇဝၼ်းၸၼ်ၼႆႉ ပေႃးဢမ်ႇပႆႇမီးၽူဝ်ၵေႃႈလႆႈၽူဝ်၊ ပေႃးဢမ်ႇပႆႇမီးမေးၵေႃႈလႆႈမေး။ ပီၼႆႉ လၢပ်ႈလီ တၢင်းႁၵ်ႉလီ ၵျူဝ်ႇၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ လႆႈငိုၼ်းလီ။ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ ယူႇလီၵိၼ်ဝၢၼ် တူဝ်ၸႂ်ၵတ်းယဵၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တင်းပီၶႃႈ။ ၵႂႃႇလႄႇတၢင်းလႂ်ၵေႃႈ လွတ်ႈၽေး ယူႇတီႈလႂ်ၵေႃႈ မီးၵေႃႉႁၵ်ႉၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 33 လီတႄႉတႄႉၶႃႈ။ ဢၼ်လူႇၼၼ်ႉ တေလႆႈလူႇတီႈလႂ်ၶႃႈ။ လူႇၵျွင်းမုၼ်ၸဝ်ႈၶႃႈ။ ဢဝ်ၵႂႃႇလူႇၵျွင်းမုၼ်ၸဝ်ႈ လူႇၶဝ်ႈယႃႇၵူႈ ၵျွင်းမုၼ်ၸဝ်ႈ သိုဝ်ႉပႃယဵၼ် ပွႆႇတီႈၼမ်ႉ သိုဝ်ႉႁွႆ ထွၵ်ႇလူင်းၼမ်ႉ တဵၵ်းၶမ်းၽြႃးၵေႃႈ တဵၵ်းၸွမ်းၽြႃးပဵၼ်ၸဝ်ႈၼႆႉ တဵၵ်းတီႈဢူၵ်းၽြႃးပဵၼ်ၸဝ်ႈၼႆႉ ၼႃႇ။ ႁဵတ်းၶဝ်ႈယႃႇၵူႈ မိူဝ်းလူႇၵျွင်း ႁဵတ်းၶဝ်ႈယႃႇၵူႈ ႁဵတ်းလူႇၵူၼ်းထဝ်ႈၽွင်ႈ ႁဵတ်းၵိၼ် ႁဵတ်းလူႇ ဢဝ်လူႇၵူၼ်းထဝ်ႈႁႂ်ႈၽွင်ႈ ဢဝ်လူႇၵျွင်းႁႂ်ႈၽွင်ႈ ႁႂ်ႈၼႆၼႃႇ။ ၵူၼ်းဝၼ်းသဝ်ဢႃႉ ၵူၼ်းဝၼ်းသဝ် ဢသၢၵ်ႈ 38 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 38 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ 0992534253244 9 ဢၼ်ၼႆႉလီဢႃႉ။ ၵူၼ်းဝၼ်းပုတ်ႉ ဢသၢၵ်ႈ 27၊ 8 3 24 မီးသၢမ်၊ ၼိုင်ႈ သွင် သၢမ် လီယူႇၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၸူဝ်ႈလီယူႇၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉ ၵူၼ်းၸွႆႈၵေႃႈၼမ်ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 33 ပီၼႆႉ ၸူဝ်ႈႁၢႆႉၼႃႇ။ ဢၼ်သိုဝ်ႉၶဝ်ႈသၢၼ် ၼိုင်ႈထူင်ၼႃႇ ထူင်လူင်ၼႃႇ ဢဝ်လူႇၵျွင်းမုၼ်ၸဝ်ႈ ယဝ်ႉၵေႃႈ ၽႃႈဝႆမႂ်ႇ သွင်ဝႂ် သွင်ၽိုၼ် မိူဝ်းလူႇၵျွင်းမုၼ်ၸဝ်ႈ။ ယဝ်ႉၵေႃႈ သိုဝ်ႉသင်ႇၵၢၼ်း ၼိုင်ႈၸုမ်ႇ သင်ႇၵၢၼ်းရႁၢၼ်းၼႃႇ သပိတ်ႈ ၼိုင်ႈလုၵ်ႈ မၢၵ်ႇၼပ်ႉ ၼိုင်ႈၶိူဝ်း မိူဝ်းလူႇၵျွင်းမုၼ်ၸဝ်ႈ ယၢတ်ႇၼမ်ႉႁႂ်ႈၼႃႇ။ ႁဵတ်းၸိူင်ႉၼႆၵေႃႈ ပေႃးလူႇတၢၼ်းၵေႃႈ မၼ်းတေလီၵႄႈၼႃႇ။ ပေႃးၶႂ်ႈတႆႈတဵၼ်းၸူဝ်ႈၵေႃႈ တႆႈတဵၼ်းၸူဝ်ႈႁေ တဵၼ်းႁေၽေးႁေၼႃႇ။ ဢေႃႈ။ ဢူဝ်ႈ မိူဝ်ႈလဵဝ်ၼႆႉပဵၼ် 12 မူင်း 12 မူင်းၼႆႉ ၶၢဝ်းယၢမ်းလိုဝ်ႈႁိူဝ်ႉၵိၼ်ၶဝ်ႈဝၼ်းၼႆႉ ၶၢဝ်းယၢမ်းလိုဝ်ႈႁိူဝ်ႉၵိၼ်ၶဝ်ႈဝၼ်းၼေႃႈ 12 မူင်း။ ၶႂ်ႈထၢမ်သင်ၵေႃႈထၢမ်လႆႈၼႃႇ မိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းလိုဝ်ႈႁိူဝ်ႉၵိၼ်ၶဝ်ႈဝၼ်းၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 38 ၵိုတ်းတူဝ်ႁူၵ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ် ဢသၢၵ်ႈ 38 ပီၼႆႉၼႃႇ ပွၵ်ႈထီႇ ပီၼႆႉ ပွၵ်ႈထီႇ တိူဝ်ႉထီႇ ထုၵ်ႇႁူၺ်ၼႃႇ။ ပီၼႆႉ မီးလူင်းထုၵ်ႇႁူၺ် မီးၵိင်းတိူဝ်ႉထီႇ မီးၵိင်းပွၵ်ႈထီႇၼႃႇ။ ပေႃးပွၵ်ႈထီႇယဝ်ႉၼႃႇ ပေႃးပွၵ်ႈထီႇယဝ်ႉ ပေႃးလႆႈငိုၼ်းယဝ်ႉ သိုဝ်ႉပႃယဵၼ် ပွႆႇ 12 တူဝ် သိုဝ်ႉၶမ်းၽြႃး တဵၵ်းၶမ်းၽြႃး 20 ၽႅၼ်ႇ ႁဵတ်းၶဝ်ႈယႃႇၵူႉ လူႇၵျွင်း လူႇမုၼ်ၸဝ်ႈ လူႇၵူၼ်းထဝ်ႈ။ ပွႆႇႁွႆ သိုဝ်ႉႁွႆၵႂႃႇပွႆႇ 4 ၵီႇလူဝ်ႇၼႃႇ။ ဢၼ်ၼႆႉ လုင်းသြႃႇယွၼ်းဝႆႉသူ ပေႃးသူပွၵ်ႈထီႇဢႃႈ။ ဢၼ်ၼႆႉ တေပွၵ်ႈထီႇဢိူဝ်ႈ ၵူၼ်းၵေႃႉၼႆႉ ၵူၼ်းၵေႃႉၼႆႉ တေတိူဝ်ႉထီႇ တိူဝ်ႉ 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 ပႂ်ႉတူၺ်းလႃႈ။ ပေႃးဢမ်ႇပႆႇလႆႈတိူဝ်ႉၼႃႇ ပေႃးပႆႇလႆႈတိူဝ်ႉၼႆ တိုၼ်းတိူဝ်ႉ တိူဝ်ႉတႄႉတႄႉ တိူဝ်ႉဢမ်ႇႁၢင်ႉ။ ပေႃးဝႃႈ ၸူဝ်ႈၸိူင်ႉၼႆၼႆႉ ပဵၼ်ၸူဝ်ႈတိူဝ်ႉထီႇ ပဵၼ်ၸူဝ်ႈပွၵ်ႈထီႇ။ ၵူၼ်းလူဝၼ်းသုၵ်း ဢသၢၵ်ႈ 39 သိတ်ႉလႄႈလီ တူင်ႇသႅၼ်ၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 39 ပီၼႆႉ ၸူဝ်ႈလီတႄႉတႄႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တင်းပီၶႃႈၼေႃႈ။ ၵူၼ်း ၵႂႃႇဝႃႈ တၼ်းဢၢၼ်ႇၼႃႇဝႃႈ ဢၢၼ်ႇတၼ်းဢႃႈ ပွင်ႇၵိုတ်းၵႂႃႇဢၢၼ်ႇ။ ဢိူဝ်ႈ ၵၼ်ႇတေႃးၶႃႈ။ ပိူၼ်ႈဝႃႈ ပေႃးႁၢဝ်ၼွၼ်းၼႆႉၼႃႇ ႁႂ်ႈထူၺ်ႈၸဝ်ႈၶိူဝ်းလိုၵ်ႉလိုၵ်ႉဝႃႈ။ ပေႃးၵူၼ်းငဝ်ၼွၼ်းၼႃႇ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ယၢဝ်းယၢဝ်းဝႃႈ။ မိူဝ်ႈၼႆႉ ၵမ်းၵမ်းႁၢဝ်ၼွၼ်း ဢၢပ်ႇၼမ်ႉမၢၵ်ႇၶွၼ်ႇဝႆႉ၊ မိူဝ်ႈလိူၼ်မႂ်ႇၶမ်ႈၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇၼေႃႈၼႃႇ၊ ႁႂ်ႈတိုၵ်ႉငဝ်ၼွၼ်းဝႆႉ။ ပိူၼ်ႈဝႃႈ ၵူၼ်းငဝ်ၼွၼ်းၵၢင်ဝၼ်းဝႃႈၼႃႇ။ ၵူၼ်းလုၵ်ႈဝၼ်းဢင်းၵၢၼ်း ဢသၢၵ်ႈ 48 သိတ်ႉငႃးလီလႄႈသႄႇသိတ်ႉ ၶျၢဝ်းလီလႄႈသႄႇသိတ်ႉ။ ဢၼ်ၼႆႉ လူႇသမ်ႉတေႃႇသၢၵ်ႈၸေႇၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 49 ၼႃႇ ၵိုတ်းတူဝ်ၼိုင်ႈ။ ဢၼ်ၼႆႉၵေႃႈ ၵူၼ်းဝၼ်းၸၼ်ၼႆႉ လူႇသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း သိုဝ်ႉမိူဝ်းလူႇၵျွင်းႁႂ်ႈလႄႈၼႃႇ။ ပေႃးလူႇၵေႃႈ လီဢိူဝ်ႈ လီတႄႉတႄႉဢိူဝ်ႈ။ ၵူၼ်းဝၼ်းၸၼ် ဢသၢၵ်ႈ 49 ၼႆႉ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သင်ႇၵၢၼ်းလူင်ဢႃႈ သင်ႇၵၢၼ်းယႃႇႁၢၼ်းၼႃႇ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇၵျွင်းႁႂ်ႈ ယၢတ်ႇၼမ်ႉႁႂ်ႈၼႃႇ လီတႄႉတႄႉ။ ဢဝ်သင်ႇၵၢၼ်းၼႆႉ မႃးသႂ်ႇတီႈၵွၵ်းႁူဝ် သူးတွင်း ဢၼ်ၶႂ်ႈလႆႈၼၼ်ႉ ယွၼ်းသူးလႃႈၼႃႇ။ ဢွင်ႇမၢၼ်မၢၼ်ၼၼ်ႉလႄႈ ဢွင်ႇ ၵူၼ်းဝၼ်းပုတ်ႉလႄႈဝၼ်းၽတ်းၼႆႉ ဢၼ်ၼႆႉ လူဝ်ႇတူၺ်းၸိူင်ႉၼႆ ဢမ်ႇလႆႈၶႃႈၼႃႇ၊ လူဝ်ႇတူၺ်းၼႂ်းမႁႃႇပုတ်ႉတႅင်ႇၶႃႈဢေႃႈ။ ဢၼ်ၼႆႉ တီႈပေႃႈသြႃႇမႃးတူၺ်းၼႆႉ ပဵၼ်ပေႇတၢင်ႇ၊ ပေႇတၢင်ႇၼႆႉ ပိူၼ်ႈႁွင်ႉဝႃႈ ဢပႃႉပေႇတိၼ်ႇၼႆၵူၺ်း။ ပေႇတိၼ်ႇၼႆႉ မီးသွင်မဵဝ်းၶႃႈ၊ ဢတိုၼ်းပေႇတိၼ်ႇ ဢပႃႉပေႇတိၼ်ႇ။ ပေႃးတေပဵၼ်ၵၢၼ်လမ်ႇလွင်ႈၼႆ လူဝ်ႇတူၺ်း ဢတိုၼ်းပေႇတိၼ်ႇ။ ဢတိုၼ်းပေႇတိၼ်ႇၵေႃႈ ပဵၼ်လုပ်ႇမၼ်း ပဵၼ်ႁူဝ်ၸႂ်မၼ်း ပဵၼ်လုပ်ႇမၼ်း ပဵၼ်ႁူဝ်ၸႂ်မၼ်း ပဵၼ်တပ်းမၼ်းၼႃႇ။ ဢၼ်ၼၼ်ႉပဵၼ်မႁႃႇပုတ်ႉတႅင်ႇ။ ဢၼ်ပဵၼ်တူၺ်းဝႂ်မႆႉဝႃႈ တူၺ်းၵျူဝ်ႇၸၢင်ႉဝႃႈ တူၺ်းၵျူဝ်ႇလႄႇဝႃႈ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢပႃႉပေႇတိၼ်ႇ။ ပဵၼ်တၢင်းၼွၵ်ႈၼႃႇ ပဵၼ်ပိူၵ်ႇၼႃႇၶႃႈ၊ မၼ်းပႆႇၶဝ်ႈလွၼ်ႉၶႃႈ။ ပေႃးတေမႃးတူၺ်းတႄႉတႄႉဝႃႈဝႃႈၵေႃႈ တေလႆႈတူၺ်းၼႂ်းမႁႃႇပုတ်ႉတႅင်ႇၶႃႈၼႃႇ။ မၼ်းမိူၼ်ၵၼ်ၶႃႈ။ တူၺ်းလႆႈၶႃႈ၊ ႁဝ်းၶႃႈၵေႃႈတူၺ်းလႆႈ၊ တႄႇဝႃႈ ဢၼ်ၼႆႉ ႁဝ်းၶႃႈတူၺ်း ပိူၼ်ႈႁွင်ႉဝႃႈ တူၺ်းဢပႃႉပေႇတိၼ်ႇၼႆႉ တူၺ်းတၢင်းၼွၵ်ႈၵူၺ်းၼႃႇ။ တူၺ်းဢဝ်ၽိဝ်ၵူၺ်း ဢမ်ႇၸႂ်ႈတူၺ်းလိုၵ်ႉၶႃႈလူး၊ တူၺ်းၽိဝ်ၵူၺ်း၊ တူၺ်းဢဝ်ၽိဝ် ၽိဝ်ၼႃႇ၊ ၵႂၢမ်းတႆးဝႃႈ ၽိဝ်ၼၼ်ႉၼႃႇ။ ဢမ်ႇလႆႈတူၺ်းလိုၵ်ႉ၊ ဢမ်ႇလႆႈတူၺ်းထိုင်တပ်း၊ ဢမ်ႇလႆႈတူၺ်းထိုင်မႃႇႁူဝ်ၸႂ်၊ ဢမ်ႇလႆႈတူၺ်းထိုင်ၵရုပ်ႇၼႃႇ၊ ဢမ်ႇလႆႈတူၺ်းထိုင်လုပ်ႇၶႃႈ။ ပေႃးၵူၼ်းၵႂႃႇၸူးတူၺ်းမႁႃႇပုတ်ႉတႅင်ႇၼႆႉ ၸင်ႇၵွႆႈဝႃႈ တူၺ်းထိုင်လွၼ်ႉထိုင်ၵႅၼ်ႇၼႃႇ၊ တူၺ်းထိုင်လုပ်ႇထိုင်တပ်း ထိုင်မႃႇႁူဝ်ၸႂ်ၵၼ်ၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 26 ၼေႃႈ၊ 8 3 24။ 4 5 6 မီးသွင်။ ပီၼႆႉၼႆႉ လူဝ်ႇလႆႈဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈတွင်ႉၼမ်ႉၼႃႇ။ ပီၼႆႉမီးၶေႃႉ ပီၼႆႉမီးၽေးၼမ် ပီၼႆႉၵျူဝ်ႇႁၢႆႉၼႃႇ။ ဢဝ်သွၵ်းတိၼ်ၵဝ်ႇၵေႃႈလႆႈ ၶႅပ်းတိၼ်ၵဝ်ႇၵေႃႈလႆႈ ၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈတွင်ႉၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ ဝၼ်းသဝ် ယႃႇပေလိုမ်းလႃးလႃး ၵႂႃႇပႅတ်ႈႁႂ်ႈ ပႅတ်ႈၼႆႉ ပေႃးဢမ်ႇလႆႈပႅတ်ႈၼႆႉ ၽေးၼမ်ထူၼ်ႈဢႃႉၼႃႇ လၢတ်ႈသိုဝ်ႈသိုဝ်ႈ ပေႃးဢမ်ႇလႆႈပႅတ်ႈၼႆႉ ၽေးၼမ်ထူၼ်ႈဢႃႉ။ ပေႃးပႅတ်ႈႁႂ်ႈၵေႃႈ တေပူၼ်ႉတၢင်းမႆႈဢႃႉၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ၼႃႇ 8 2 16 မီး 4 မီး 5 1 2 3 4 5 ပီၼႆႉ ၵျူဝ်ႇလီ ၵူၼ်းဝၼ်းပုတ်ႉၼႆႉၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 19 8 2 16 မီး 3။ ဢၼ်ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 19 ၼႆႉ ၵျူဝ်ႇႁၢႆႉထူၼ်ႈဢႃႉ ပီၼႆႉၼႃႇ ၵျူဝ်ႇႁၢႆႉထူၼ်ႈဢႃႉ ၵျူဝ်ႇႁၢႆႉတႄႉတႄႉၶႃႈ။ ႁႂ်ႈဢဝ်သွၵ်းတိၼ်ၼိုင်ႈၵူႈ သွၵ်းတိၼ်ၵဝ်ႇ ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇ သိူဝ်ႈၵဝ်ႇ ၼိုင်ႈမဵဝ်းၼိုင်ႈၽိုၼ် ဢဝ်ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်။ ပေႃးပႅတ်ႈယဝ်ႉၵေႃႈ ႁႂ်ႈလၢတ်ႈဝႃႈ ၵႂႃႇပဵၼ်တၢင်းမႆႈၵူႈမဵဝ်း ၵႂႃႇပဵၼ်ၽေးၵူႈမဵဝ်း ႁႂ်ႈလွင်ႈၵႂႃႇၸွမ်းၶူဝ်းယွၵ်း လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈၼေႃႈ။ ၽိုင်ႈ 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 ဝႃႈၼႆ သၢမ်ၵမ်းၼႃႇ။ ယဝ်ႉၵေႃႈ မီးၵျူဝ်ႇႁေၼႃႇ ၵျူဝ်ႇဢမ်ႇလီလူး။ ၵူၼ်းဝၼ်းၸၼ် ဢသၢၵ်ႈ 32 ပီၼႆႉ လူႇသမ်ႉတေႃႇသၢၵ်ႈၸေႇၼႃႇ။ ၵူၼ်းဝၼ်းတိတ်ႉ တႄႇတင်းဝၼ်းသုၵ်း ႁူမ်ႈၵၼ်ၸင်ႇလီၶႃႈ လီၶႃႈဢေႃႈ။ ၵူၼ်းဝၼ်းၽတ်း ဢႃႇယု 51 သိတ်ႉ ငႃး 40 သိတ်ႉ ၶႅဝ်း 40 သိတ်ႉ 40 ၵူဝ်း ငႃး 40 ၵိုတ်း 3 1 2 3။ ၵူၼ်းဝၼ်း ၵႂၢင်ႈလႄႈ မိူဝ်ႈၵီႈၼႆႉ ၵူၼ်းဝၼ်းၽတ်းဢႃႉ ၵူၼ်းဝၼ်းၽတ်း ဢသၢၵ်ႈ 51 ၼႆႉ ပီၼႆႉ ၵျူဝ်ႇဢမ်ႇလီၼႃႇ။ ၵူၼ်းဝၼ်းၽတ်းၼေႃႈ 51 ၵိုတ်း 3 1 2 3 ႁႃႉ။ ၵူၼ်းဝၼ်းၽတ်း ဢသၢၵ်ႈ 51 သိတ်ႉ ငႃး 40 သိတ်ႉ ၶႅဝ်း 40 သိတ်ႉ 40 ၵူဝ်း ငႃး 40 ၵိုတ်း 3 1 2 3။ ၵူၼ်းဝၼ်းၽတ်း ဢသၢၵ်ႈ 51 ပီၼႆႉ ၵျူဝ်ႇလီဢႃႉ ၵျူဝ်ႇလီၶႃႈ လီၵူႈမဵဝ်းၶႃႈ။ ၵျူဝ်ႇၵေႃႈလီ ယူႇလီၵိၼ်ဝၢၼ်တင်းပီၶႃႈ ၵျူဝ်ႇလီလၢပ်ႈလီၶႃႈၼႃႇ။ ၵူၼ်းလုၵ်ႈဝၼ်းၽတ်း ဢသၢၵ်ႈ 31 ၼေႃႈ 8 3 24 မီး 6 မီး 7 ၼေႃႈ မီး 7 1 2 3 4 5 6 7။ ၵူၼ်းဝၼ်းၽတ်း ဢသၢၵ်ႈ 31 ပီၼႆႉ တၢင်းၵႃႉတၢင်းၶၢႆလီၼႃႇ ၵျူဝ်ႇလီယူႇၶႃႈ လီၵူႈမဵဝ်းၶႃႈၼႃႇ။ 098 866 1542 ဢၼ်ၼႆႉၵေႃႈလီၶႃႈ။ 062 884 9260 ဢၼ်ၼႆႉႁၢမ်ဢဝ်ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 27 8 3 24 မီး 3 ဢၼ်ၼႆႉ ၵျူဝ်ႇႁၢႆႉၼႃႇ ၵျူဝ်ႇႁၢႆႉ မီးၽေးၼမ်ၸႃႉ မီးပၼ်ႁႃၼမ်ၸႃႉၼႃႇ တႆႈတဵၼ်းၵျူဝ်ႇႁေ။ လူႇပႄႇတၵၢတ်ႈသၢမ်ၵွင်ႁေၼႃႇ မႃးသိုဝ်ႉလိၵ်ႈပႄႇတၵၢတ်ႈသၢမ်ၵွင် တီႈပေႃႈသြႃႇၼႆႉ 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်ၵႂႃႇလူႇၵျွင်း ယဝ်ႉၵေႃႈ ဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ႈၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႃႉ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 18 ၼေႃႈ၊ 8 2 16၊ 6 7 8 မီးသွင်။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 18 ပီၼႆႉ ၸူဝ်ႈႁၢႆႉၼႃႇ ၸူဝ်ႈႁၢႆႉ မီးပၼ်ႁႃ။ သိုဝ်ႉၶဝ်ႈသၢၼ်ထူင်လူင်ယႂ်ႇယႂ်ႇ ၵႂႃႇလူႇၵျွင်းႁေ၊ သိုဝ်ႉၽႃႈဝႂ်သွင်ၽိုၼ် ၵႂႃႇလူႇၵျွင်းႁေ၊ ယဝ်ႉၵေႃႈ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၵႂႃႇလူႇၵျွင်းၸွမ်း။ ဢၼ်ၼႆႉၵေႃႈ တေလႆႈလီၶိုၼ်ႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 24 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ။ ၵူၼ်းဝၼ်းပုတ်ႉ ဢႃႇယု 38 မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 38 ပီၼႆႉ ၸူဝ်ႈႁၢႆႉၼႃႇ ၸူဝ်ႈႁၢႆႉ မီးပၼ်ႁႃ။ တီႈၼႃႈႁိူၼ်းၵေႃႈ မီးပၼ်ႁႃ၊ တီႈယူႇတီႈသဝ်းၵေႃႈ မီးပၼ်ႁႃ၊ တီႈႁဵတ်းၵၢၼ်ၵေႃႈ မီးပၼ်ႁႃ။ ပျႅတ်ႉသၼႃႇၼမ်ၼႃႇ။ တႆႈတဵၼ်းၸူဝ်ႈႁေ တႆႈတဵၼ်းလူႇတၢၼ်း ၽြႃးပဵၼ်ၸဝ်ႈ ဢသၢၵ်ႈၸေႇၸွမ်းၼႃႇ။ 082 3030 178 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၶႂ်ႈယွၼ်းထၢမ် လူဝ်ႇတႅမ်ႈဝၼ်းၵိူတ်ႇ ၵိူတ်ႇဝၼ်းသင်ဢႃႈ။ လိူၼ်လတၢမ်ႇ လိူၼ်လတၢမ်ႇၼႆႉ လူဝ်ႇတႅမ်ႈဝၼ်းၵိူတ်ႇမႃးၼႃႇ ၶႂ်ႈထၢမ်လိူၼ်လတၢမ်ႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 27၊ 8 3 24 မီးသၢမ်ၼေႃႈ။ ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 27 တႄႉ ၸူဝ်ႈၵေႃႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ တႅမ်ႈဝၼ်းၵိူတ်ႇၼႃႇ တႅမ်ႈဝၼ်းၵိူတ်ႇ 083 582 7041 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ 063 947 0013 ဢၼ်ၼႆႉ ႁႃမႂ်ႇၶႃႈ။ 063 947 0013 ဢၼ်ၼႆႉ မႃးၵႆႉတူၺ်းပၼ်ၼေႃႈၶႃႈ။ ႁႃမႂ်ႇၼႃႇ ဢမ်ႇလီၶႃႈ။ 094 518 8653 ဢၼ်ၼႆႉ ဢမ်ႇလီ ႁႃမႂ်ႇၶႃႈ။ ၵိူတ်ႇဝၼ်းသဝ် ၵိူတ်ႇဝၼ်းသဝ် မႃးၵႆႉဝႃႈႁိုဝ်ၵေႃႈ ၵူၼ်းၵိူတ်ႇဝၼ်းသဝ်ၼႆႉ လိူၼ်လတၢမ်ႇ ပဵၼ်လိူၼ် 5 ၶႃႈၼေႃႈ။ လိူၼ်လတၢမ်ႇ ၵူၼ်းဝၼ်းသဝ်ၼႆႉ ပဵၼ်လိူၼ် 5 လိူၼ် 9 လိူၼ်ၸဵင်ၶႃႈ။ လိူၼ် 5 လိူၼ် 9 လိူၼ်ၸဵင် ၸဵင် 5 9 ၼႆၶႃႈၼႃႇ။ ၸဵင် 5 9 မႃးၼမ်းၼႆဝႃႇ။ 60 ၵမ် လီသႃႇ၊ 37 11 ဢွၵ်ႇၵိင်ႇ၊ 48 ၵထိင်ႇ ၸဵဝ်းယၢဝ်း ၼႆဝႃႇ။ 0816976415 ႁႃမႂ်ႇၶႃႈ။ 0814859908 ႁႃမႂ်ႇၶႃႈ။ 0946720898 ႁႃမႂ်ႇၶႃႈ။ 062803 ၵႂႃႇ ဢမ်ႇတၼ်းႁႃ ဢမ်ႇတၼ်းႁႃၼေႃႈၶႃႈ။ ဢၢၼ်ႇပႆႇတၼ်းယဝ်ႉ။ 0627827829 ဢၼ်ၼႆႉ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ ၵူၼ်းဝၼ်းၽတ်း 43 ၼိုင်ႈ သွင် သၢမ် ၵူၼ်းဝၼ်းၽတ်း 43 ပီၼႆႉ ၵဵဝ်ႇလီဢႃႈ၊ ၵဵဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ 06283999059 ဢၼ်ၼႆႉ ၸႂ်ႉလႆႈၶႃႈ။ သၢဝ်ထႆးယႂ်ႇ ၸႂ်ႉလႆႈၶႃႈ။ သၢဝ်ထႆးယႂ်ႇ ၸႂ်ႉလႆႈလႅဝ်း ၸႂ်ႉလႆႈလႅဝ်း ၸႂ်ႉလႆႈယဝ်ႉၶႃႈၼႃႈ။ ၵမ်းလူး ၵေႃႈ ဢဝ်ၼမ်ႉၼဵင်ႈမႃးသႂ်ႇၼႂ်းၶေႃး ႁႅင်းၵွၵ်းလူး ယွၼ်းၼႃႈၶၢင်ႈၵမ်းၶႃႈ။ ငဝ်ၼွၼ်းတိၵ်းတိၵ်းၵၼ်ၼႃႈ။ ၶၼ်တေႃႈၶႃႈ ပေႃးဝႃႈၶႂ်ႈၼွၼ်းၼႃႇ ငဝ်ၼွၼ်းတိၵ်းတိၵ်းဢႃႈ တေႁဵတ်းႁႂ်ႈတႃၼွၼ်းပၢင်ႇႁႂ်ႈၵမ်းၵွၼ်ႇ။ ပေႃးဢမ်ႇတႃၼွၼ်းပၢင်ႇၵမ်း တေတူၺ်းၽိတ်းတူၺ်းၽူၼ်ၼႃႇ။ မႂ်ႇသုင်ၶႃႈ ပေႃႈသြႃႇ 081 305 1386 ဢၼ်ၼႆႉႁႃမႂ်ႇၶႃႈ။ ၵူၼ်းလုၵ်ႈဝၼ်းၽတ်း ဢသၢၵ်ႈ 40 တၢင်ႇသွမ်းတေႃႇသၢၵ်ႈၸေးၼႃႇ။ ပီၼႆႉ လၢပ်ႈၵေႃႈဢမ်ႇမီး ၵျူဝ်ႇၵေႃႈဢမ်ႇလီၼၼ်ႉၶႃႈၼေႃႈ။ တၢင်ႇတေႃႇသၢၵ်ႈၸေး ဢဝ်ၶဝ်ႈၼဵဝ်မႃးပၼ်ႇႁဵတ်းၵွၼ်ႈ ႁဵတ်းၵွၼ်ႈ 42 ၵွၼ်ႈၼႃႇ။ ယဝ်ႉၵေႃႈ ၵူၺ်ႈသုၵ်း ဢၼ်ဢဝ်မိတ်ႈႁဵတ်းပွတ်း ႁဵတ်းပွတ်းၼႆႉ 42 ပွတ်း ၼမ်ႉၵတ်းႁႂ်ႈၵွၵ်း တၢင်ႇၵၼ်ၼႂ်းၸဝ်ႉၸဝ်ႉ။ ပေႃးၵၢင်ဝၼ်းတဵင်ႈၵေႃႈ ၸုၼ်ႉဢႃႈၼႃႇ။ ႁဵတ်းၼၼ်ၵေႃႈ လီယဝ်ႉၶႃႈ။ မႂ်ႇသုင်ၶႃႈ 063 521 8326 ႁႃမႂ်ႇၶႃႈ။ 099 269 8313 ႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 27၊ 83၊ 24 မီးသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းသဝ် ဢသၢၵ်ႈ 27 ပီၼႆႉ ဢၼ်သိုဝ်ႉလိၵ်ႈပိတၵၢတ်ႈသၢမ်ၵွင် လူႇတၢၼ်းႁႂ်ႈၼႃႇ။ လိၵ်ႈပိတၵၢတ်ႈသၢမ်ၵွင်ၼႃႇ သိုဝ်ႉလူႇ။ ပေႃးလူႇယဝ်ႉၵေႃႈ တေႁၼ်ဢၵျူဝ်းၵမ်းလဵဝ်ၼႃႇ ပီၼႆႉၵမ်းလဵဝ်။ ပေႃးလူႇမိူဝ်ႈၼႆႉၼႃႇ ဝၼ်းထီႉ 1 ဝၼ်းထီႉ 16 ၼႆႉ ႁၼ်ဢၵျူဝ်းဢႃႈ။ 082 302 2329 ႁႃမႂ်ႇၶႃႈ။ 082 338 2849 ဢၼ်ၼႆႉလီၶႃႈ ၸႂ်ႈလႄႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 41 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ တီႈယူႇၵေႃႈသုၵ်ႉသၵ်ႉ ၼႃႈၵၢၼ်ၵေႃႈဢမ်ႇလီ။ တႆႈတဵၼ်းဢသၢၵ်ႈၸေးႁေ တႆႈတဵၼ်းလူႇၽြႃးႁေ မႄးၵျူဝ်ႇႁေၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 38 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 38 ပီၼႆႉ သိုဝ်ႉလိၵ်ႈပိတၵၢတ်ႈသၢမ်ၵွင်လူႇႁေၼႃႇ။ လႆႈဝႃႈ လူႇပိတၵၢတ်ႈသၢမ်ၵွင်ဢေႃႈ ၵေႃႈတေလီဢႃႈၼႃႇ။ 062 835 1465 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 094 7865 786 ဢၼ်ၼႆႉၵေႃႈ လီတႄႉတႄႉၶႃႈ။ 098 968 3285 ဢၼ်ၼႆႉလီဢႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 38 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 38 ပီၼႆႉ ၵျူဝ်ႇလီဢႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ယူႇလီၵိၼ်ဝၢၼ်တင်းပီၶႃႈ။ ၵႂႃႇလႂ်ၵေႃႈလွတ်ႈၽေးၶႃႈ။ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 25 ပီၼႆႉ ၵျူဝ်ႇလီဢႃႈ လီတႄႉတႄႉၶႃႈ လီၵူႈမဵဝ်းၼႃႇ။ သႃႇထု သႃႇထုၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 26၊ 83၊ 24 မီးသွင် ၼိုင်ႈ သွင်။ ၵူၼ်းဝၼ်းၽတ်း ပီၼႆႉ ၵျူဝ်ႇႁၢႆႉ ၵျူဝ်ႇႁၢႆႉ။ ႁႂ်ႈလူႇသွမ်း ဢမ်ႇၸႂ်ႈ ႁႂ်ႈႁဵတ်းၶဝ်ႈယႃႇၵူႉလူႇ ပွႆႇပႃယဵၼ် တဵၵ်းၶမ်းၽြႃး သိုဝ်ႉႁွႆၵႂႃႇထွၵ်ႇ ပွႆႇႁွႆၸိူဝ်းၼႆႉ တေလႆႈပူၼ်ႉတၢင်း ပူၼ်ႉယေႃးၵႃႇ ၸၢင်ႈပဵၼ်ယေႃးၵႃႇတၢင်းပဵၼ် ယဝ်ႉၵေႃႈ ၸၢင်ႈပဵၼ်ယေႃးၵႃႇယူႇဢမ်ႇလီ ၸႂ်သုၵ်ႉသၵ်ႉၸွမ်း ယေႃးၵႃႇၵေႃႈမီးၼႃႇ။ မၼ်းၵႂႃႇဝႆးၼႃႇၶႃႈ ဢၢၼ်ႇတၼ်းၶႃႈ။ ပွႆႇၵႂႃႇၵွၼ်ႇ။ ၵေႃႈ ၵေႃႈမၼ်းၵေႃႈပႅပ်ႇၽၼ်းတၢႆဢိူဝ်ႈ။ ၵေႃႈၵႃႈႁူဝ်ႁေ ၵႃႈၵွင်ႁေ ၵႃႈသုင်ႁေၼႃႇ။ ဢဝ်လႄႈ ၸၢႆႇၵေႃႉလဵဝ်ႁဝ်းမူတ်းလူး တီႈဢဝ်မိူင်းထႆးၼႆႉ မူတ်းတၢင်းလူင်ဢႃႈ။ ဢၼ်ၼႆႉၵေႃႈ တင်းလူတ်ႉၵၼ်မႃး ပဵၼ် 2,000 ပၢႆဢဝ်ၵၼ်ၼႃႇ။ ယႃႇမႃးလၢတ်ႈၵၼ်ၼႆလႃႈ။ ဢၼ်တီႈဢၼ်ၵိူဝ်ဝႆႉၵေႃႈယင်း ဢၼ်တီႈဢၼ်ဢေးမၼ်းၶၢႆမိူင်းဢဝ်ႁေၵွၼ်ႇ။ ၼၼ်ႉတႄႉၵေႃႈ ဢဝ်မိူဝ်း သူၵေႃႈတွင်ႈႁပ်ႉၽိတ်းၶျွပ်ႈၼၼ်ႉၼႃႇ၊ သူၵေႃႈတွင်ႈဢဝ်တၢင်းၵူၼ်းၼၼ်ႉၼႃႇ။ ပေႃးဝႃႈမၼ်းမူတ်းဢႃႇယု ဝႃႈမၼ်းၶိုၼ်းဝေးလႃးၼႃႇလုၵ်ႈ။ ပီႈႁွမ်ၸႂ်ႉမိူဝ်းဢဝ်ၼႆၵေႃႈလႆႈ မၢတ်ႈၶၢႆမိူဝ်းဢဝ်ၵွၼ်ႇ ဢၼ်ၼၼ်ႉၼႃႇ။ ဢၼ်ၼၼ်ႉတႄႉ ဢမ်ႇလႆႈၼပ်ႉပႃး ဢၼ်ၼၼ်ႉ။ ပေႃးဢွၵ်ႇၸၢၵ်ႇလၢၼ်ႉႁဝ်းၼႆႉ ပေႃးဢွၵ်ႇတီႈလၢၼ်ႉႁဝ်းၼႆႉ မိူဝ်းလႆႈ။ ဝၼ်းသဝ် ဢသၢၵ်ႈ 30 ၼႃႇ၊ 8 3 24၊ 8 3 24 မီး 6 ၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ မႂ်းၵေႃႈ ယႃႇပေၼပ်ႉထိုင်ၼႃႇၵႃႈ၊ ပေႃးႁဝ်းၵေႃႈၼပ်ႉ မၼ်းၵေႃႈမႅၼ်ႈၼေႃႈ လုၵ်ႈၼၼ်ႉၼႃႇ။ ပိူၼ်ႈၵေႃႈၶၢႆၵၼ်ၵႃႈၼၼ်ႉၼႃႇ လၢႆဢႃႈ၊ ပိူၼ်ႈၵေႃႈၶၢႆၵၼ် 16,000။ ၶႅၵ်ႇမႃးၼမ်ၵႂႃႇ။ ယွၼ်းၶၢင်ႈၶႃႈ ၵိုတ်းတိုၵ်းၵၼ်ၼႆၵၼ်ၼႆၼႃႇ။ မႂ်ႇသုင်ၶႃႈ ပေႃႈပီႈၼွင်ႉ ပီႈၼွင်ႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶႅၵ်ႇမႃးၼမ်။